မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေဢွၼ်ဢူၺ်းၵေႃႉၶဝ် ၵႂႃႇႁႃၶိုၼ်ႈလွႆ ဢၼ်မီးၸိုဝ်ႈဝႃႈ လွႆၶိတ်ႉၸၵုတ်ႇၼႆၶႃႈၼႃႇ။ မၼ်းၵေႃႈတေယူႇၼႂ်းၸႄႈဝဵင်းၸၼ်ထပူႇရီႇၼႆၶႃႈၼႃႇ။ ၼႂ်းဝီႇတီႇဢူဝ်ႇၸဝ်ႈၼႆႉ ၵမ်ႈၼမ်တေပဵၼ်ဢဝ်ၵွင်ႈထၢႆႇထၢႆႇၶႃႈၼႃႇ။ ၵွင်ႈထၢႆႇဢၼ်ၶႃႈထၢႆႇၵေႃႈ တေပဵၼ်ၵွင်ႈထၢႆႇသူဝ်ႇၼီႇလုၵ်ႈၼႆႉၶႃႈၼႃႇ။ ZV-E10 ယဝ်ႉၵေႃႈ တင်းလဵၼ်း 16-70 ၼႆႉၶႃႈၼႃႇ။ ႁဝ်းတေလႆႈႁၼ်ဝႃႈ တွၼ်ႈတႃႇၵၢင်ၶမ်ႈလႄႈ ၶႂႃႇလတီႇ တေဢမ်ႇပေႃးလီၵႃႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လူတ်းယွမ်းလွင်ႈသၼ်ႇဝႆ ၼႂ်းတူဝ်ၶိင်းမၼ်းၵေႃႈ တေဢမ်ႇမီး ယဝ်ႉၵေႃႈ ၼွႆႉသ်မၼ်းၵေႃႈ တေၼမ်ဝႆႉၶႃႈၼႃႇ။ ၽၢင်ႁၢင်ႈမၼ်းၵေႃႈ ႁဝ်းတေလႆႈႁၼ်မွၵ်ႈၵႃႈၼႆႉၶႃႈၼႃႇ။ တွၼ်ႈတႃႇသတၢႆႇဝီႇတီႇဢူဝ်ႇႁူဝ်ၼႆႉတႄႉ တေပဵၼ်ၸွမ်းၼင်ႇဢၼ်ၶႃႈယၢမ်ႈႁဵတ်းၶႃႈၼႃႇ။ ၵႂႃႇႁႃလႄႇ ၵႂႃႇႁႃထၢႆႇၶႅပ်းႁၢင်ႈ ၸွမ်းၼင်ႇၶႃႈယၢမ်ႈႁဵတ်း ၸိူဝ်းဢၼ်ပူၼ်ႉမႃးၸိူဝ်းၼၼ်ႉၶႃႈၼႃႇ။ ႁဝ်းဢွၵ်ႇတီႈၵုင်းထဵပ်ႈၼႆႉၵႂႃႇၼႆႉ ၵၢင်ၶမ်ႈမွၵ်ႈ 8 မူင်း 9 မူင်းၼႆႉ ႁဝ်းဢွၵ်ႇၵႂႃႇၶႃႈၼႃႇ။ ယဝ်ႉၵေႃႈ မႃးဝႄႉၸွမ်းတၢင်းႁေဢိတ်း။ ၵမ်းလိုၼ်းသုတ်းၵေႃႈ ႁဝ်းမႃးထိုင်တီႈယဝ်ႉၶႃႈၼႃႇ။ ၼၼ်ႉၵေႃႈ တေမီးၸိုဝ်ႈဝႃႈ ဝတ်ႉၵထိင်ႇၼႆၶႃႈၼႃႇ။ ၵမ်ႈပႃႈၼမ် ၶဝ်တေမႃးၵိုတ်းၵႃးဝႆႉတီႈၼႆႈ ယဝ်ႉၵေႃႈ ၶိုၼ်ႈၵႃးဢွၼ်ႇထႅင်ႈၵမ်းၼိုင်ႈၶႃႈၼႃႇ။ တီႈတႄႉမၼ်း ႁဝ်းမႃးထိုင်တီႈဝတ်ႉၵထိင်ႇၼၼ်ႉ မွၵ်ႈ 2 မူင်း 3 မူင်းၵၢင်ၶိုၼ်းၼႆၶႃႈၼႃႇ။ ႁဝ်းလႆႈပႂ်ႉတေႃႇထိုင် 6 မူင်းၵၢင်ၼႂ် ႁဝ်းၸင်ႇၵွႆႈလႆႈၶိုၼ်ႈၶႃႈၼႃႇ။ ပေႃးဝႃႈႁဝ်းမႃးလူင်းၵႃးလူင်ႁဝ်းၵေႃႈ ႁဝ်းၶိုၼ်ႈၵႃးဢွၼ်ႇလႆႈၵမ်းလဵဝ်ၶႃႈၼႃႇ။ သင်ဝႃႈၵူၼ်းပေႃးၼမ် ၵူၺ်းၵႃႈ မိူဝ်ႈႁဝ်းမႃးၼႆႉ လႆႈဝႃႈၵူၼ်းၼမ်ဝႆႉၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းတေလႆႈပႂ်ႉၵႃး တေႃႇထိုင် 6 မူင်းပုၼ်ႉၶႃႈၼႃႇ။ ယွၼ်ႉၼၼ် မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၶႃႈၼႃႇ။ ၵမ်းၼႆႉၵေႃႈ ႁဝ်းမႃးထိုင်တီႈလူင်း တီႈထီႉသွင်ယဝ်ႉၶႃႈၼႃႇ။ တီႈၼႆႈၵေႃႈ တေပဵၼ်တီႈၵႃးဢွၼ်ႇမႃးၵိုတ်းၶႃႈၼႃႇ။ ယဝ်ႉၵေႃႈ တေဢဝ်တီႈၼႆႈ ႁဝ်းတေလႆႈပႆၶိုၼ်ႈၵႂႃႇထိုင်တီႈဢၼ်ပဵၼ်ၼိူဝ်လွႆၼၼ်ႉၶႃႈၼႃႇ။ ၶၢဝ်းတၢင်းလွႆၶိတ်ႉၸၵုတ်ႇၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ပေႃးယဝ်ႉၼႆ ႁဝ်းတေဢွၼ်ၵၼ်သိုပ်ႇၵႂႃႇလႄႇပၢင်ႇလၢႆႇထႅင်ႈဢိတ်းၼိုင်ႈၶႃႈၼႃႇ။ ของเราครับ ด้วยผ้าแดงของเรา นำถวายเป็นพุทธบูชาก่อนนะครับ ก่อนที่เราท่านทั้งหลายนั้น จะนำผ้านั้นไปผูก ณ จุดใดจุด ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇလႄႇပၢင်ႇလၢႆႇထႅင်ႈဢိတ်းၼိုင်ႈၶႃႈၼႃႈ။ တီႈပၢင်ႇလၢႆႇၼႆႉ ႁဝ်းတေၵႂႃႇလႄႇလၢႆလၢႆၵူၺ်းၶႃႈၼႃႈ။ ႁဝ်းတေၵႂႃႇလဵၼ်ႈႁၢတ်ႇသၢႆး ႁဝ်းတေဢမ်ႇလူင်းဢၢပ်ႇၼမ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ၵူၼ်းၶႂ်ႈၼမ်ဢိတ်းၼိုင်ႈၶႃႈၼႃႈ။ ယဝ်ႉၵေႃႈ တီႈၼႆႈတႄႉ လႆႈဝႃႈ ဝိဝ်းၶႂ်ႈလီဝႆႉၶႃႈၼႃႈ။ ၶႅပ်းႁၢင်ႈဢၼ်တေလႆႈႁၼ် ယဝ်ႉၵေႃႈ ဝီႇတီႇဢူဝ်ႇဢၼ်တေလႆႈႁၼ်ၵေႃႈ တေမီးမွၵ်ႈၵႃႈၼၼ်ႉၶႃႈၼႃႈ။ တင်းမူတ်းဢၼ်ဢူၺ်းၵေႃႉၶဝ်လႆႈႁၼ်ၼႆႉၵေႃႈ တေပဵၼ်ၶၢဝ်းတၢင်းလႄႇလွႆၶိတ်ႉၸၵုတ်ႈၶႃႈၼႃႈ။ ယဝ်ႉၵေႃႈ ပၢင်ႇလၢႆႇဢိတ်းၼိုင်ႈၶႃႈၼႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ တေမီးမွၵ်ႈၵႃႈၼၼ်ႉၶႃႈၼႃႈ။